ၶဝ် တင်းဝႃႈ တင်းၼႆႉၵေႃႈ ယူႇဝဵင်းၵႄႈငၢႆး လႆႈမႃးလူႇတၢၼ်းငိုၼ်း 100 ဝၢတ်ႇ။ ၼင်ႇၵႃႈ တၵ်ႉၵႃႇၶဝ် လႆႈမႃးလူႇလွင်ႈပၢင်တၢင်း ၼႂ်းၶၼ်ယၢမ်းလဵဝ်ၼႆႉ သင်ႇတၢင်းမီးၵႂၢမ်းပထၼႃႇ ၸႅင်ႈတႅင်ႈပၼ်ဝႆႉ ဢိတမေႇ ပုၺ်ႇၺ ၼိပ်ႉပႃႇၼသ်ႉသ ပၸ်ႉၸယေႃး ႁေႃးတု။ ၶႃႈလႆႈၶဝ်ႈပဵၼ်တၢင်းၵူဝ်ယၢင်ႈ ပႆႇႁေႃးၵေႃႈ ၶဝ်ႈသေသၢမ်သေ တီႈဢဝ်တီႈဝိၼ်းၽယႃးၼၼ်ႉၼႆၵေႃႈ လႆႈသၢင်ႈၵႃႈသေ ပဵၼ်သီႇလၵႃႇယသၢမ်တၢၼ်ႇ လၢၼ်ႇၸႃႉယွၼ်ႇၵႂၢမ်းၼႆႉ ၶဝ်ႈၵၼ်ၼႆၵေႃႈ ဢူတ်းယိူၼ်ႉဢဝ်ဢိတ်းၼိုင်ႈၼႆၶႃႈၼေႃႈ။ ၵႂႃႇႁူမ်ၸူမ်းၸွမ်း လၢႆၵေႃႉလၢႆတၢင်း လၢႆၵေႃႉလၢႆၵူၼ်းလၢႆတီႈလႄႈ မိူဝ်ႈၼႆႉၼႆ ယူႇတီႈၶႃႈၶဝ် လႆႈမႃးပဵၼ်ၽိထီၵွၼ်း ႁူမ်ႈပွႆးပၢင်ၼႆႉ ပဵၼ်သြႃႇၸဝ်ႈႁဝ်းၶႃႈ လႆႈၽိတ်ႈမွၵ်ႇၶႃႈၶဝ်ၵေႃႈ ထိုင်မႃး တီႈတႄႉမၼ်း ၸွင်ႇၸႂ်ႈႁႃ မိူဝ်ႈႁူႉ မိူဝ်ႈဝၼ်းသိုၼ်းၵႆႈၶႃႈၼႆဝႃႈ တေလႆႈမႃးပဵၼ်ၽိထီၵွၼ်းပွႆးၵၼ်ၼႆၼႆၵေႃႈ ယင်းတိုၵ်ႉႁဵတ်းၵၢၼ်ၼႆၶႃႈၼေႃႈ။ ႁဵတ်းၵၢၼ်သေလႄႈ ၼႅတ်ႈဝႆႉဝၢင်းၵၢၼ်သေၵေႃႈ တႃႇမိူဝ်ႈၼႆႉ မိူဝ်ႈၽုၵ်ႈ မိူဝ်ႈႁိုဝ်း ၶၢဝ်းတၢင်းထႅင်ႈ 3 ဝၼ်းၼႆႉ สวัสดีนะครับ ท่านนายอำเภอนะครับผม ท่านนายก ท่านพ่อหลวงนะครับเนาะ ก็ขอบพระคุณทุกท่านนะครับ ที่ได้มาเป็นเกียรติเป็นงานครั้งนี้นะครับผม ขอบคุณเป็นอย่างสูง ฉะนั้นลำดับต่อไปนั้น กระผมจะมอบให้พิธีกรทางเมืองนะครับ ที่จะ ပဵၼ်တႃႇထိုင် ဢွၵ်ႇၼႃႈပဵၼ်တႃႇၶဝ် ယႂ်ႇပၼ်သေၵမ်းၼႆၶႃႈၼေႃႈ။ ပေႃးၼၼ် ၾႆးမၼ်း သင်သွၼ်ႉၼႆၶႃႈၼေႃႈ။ ပေႃးဝႃႈၾႆးမၼ်း ၵေႃႈၵႃႈမီးၵႃႈၶဝ် ၸဵပ်းတၢင်းလင်ၼၼ်ႉၼႆၶႃႈၼေႃႈ။ ที่ได้เดินทางมาในวันนี้ รูปที่หนึ่งจะได้เมตตายืนตรงกลาง อันนี้เป็นร่มโพธิ์ร่มไทรของพี่น้องไตเฮาเขาเนอะ เฮาไหว้สาสังฆะพร้อมกันเนาะ สาธุ ในนามจัดงานวัดสันมะเกียง ปีนี้เป็นปีที่ 5 ที่พี่น้องไตเฮา จากต่างบ้านต่างเมือง พี่น้องไตในเมืองเชียงใหม่ พี่น้องไตในเขตนะครับ จังหวัดเชียงใหม่ แล้วก็ภาคเหนือ ได้มาอาศัยฮ่มบารมีธรรมของวัดสันมะเกียง ปีนี้ปีที่ 5 กุลบุตรลูกหลานเฮาได้มีโอกาสบรรพชาอุปสมบทนะ ได้มีโอกาสศึกษาธรรมะ เพราะพระคุณเจ้ารูปนี้ที่เมตตาพวกเรามาโดยตลอด มีหยังปรึกษาได้นะครับ มีหยังหื้อนำเรียนถวาย ขาดตกบกพร่องสถานที่ คณะญาติพี่น้อง คณะพ่อแม่ผู้ปกครอง และบรรดาคณะลูกหลานส่างลอง ในเชิญท่านนายอำเภอตรงกลางเลยนะครับ ဢရိယသေႇ 80 ပိူင် ၵႃႈသၢမ်ပိူင် ႁိၼ်ၵႃႈပႅတ်ႇပိူင် ပဵၼ်ၼွင်ႉႁႃႈပိူင် ဝိပတိတရ 10 ပိူင် တၢင်ႇ 10 ပိူင် ဝိပတိ 6 ပိူင် เรียนเชิญท่านสิบเอกวิสุทธิ์ ตอนนี้นะครับ พระหลวงนั่งลงด้านหน้าเลยนะครับ อันนี้จะได้เป็นสักขีพยานร่วมกัน ครับ ซึ่งวันนี้สี่ท่าน อันเป็นผู้หลักผู้ใหญ่ของบ้านสันมะเกียง ของอำเภอดอยสะเก็ด ของตำบลสำราญราษฎร์ อันดับแรกในวันนี้ ท่านผู้มีเกียรติจะหันได้ว่าภาพถ่ายติดไว้ด้านบนเวทีเป็นที่เรียบร้อย ท่านดอกเตอร์เกษม ปารมี ถิ่นขจร ท่านนายกเทศมนตรีเทศบาลตำบลสำราญราษฎร์ พ่อกำนันวิสูตร สุวรรณโกศล กำนันตำบลสำราญราษฎร์ พ่อหลวงณรงค์ แสงเปียง พ่อหลวงบ้านหมู่ที่ 6 บ้านสันมะเกียงเฮา เจริญพรพี่น้องไตเฮาทุกท่าน วัดสันมะเกียงก็ถือว่าเป็นวัดที่พี่น้อง ร่มเย็นนะครับ ดูแลทั้งด้านต่างๆ ตลอดจนถึงงานต่างๆ ของหมู่บ้านของเรานะครับ โดยเฉพาะงานวันนี้ โดยเฉพาะงาน อยู่สำราญราษฎร์ มาอยู่เชียงใหม่ต้อนรับเต็มที่นะครับ ให้อนุรักษ์ประเพณีวัฒนธรรมนะ ไว้อย่างสูงสุด ตอนนี้จะได้ขอเรียนเชิญป้อกำนันวิสูตร สุวรรณกุล เอาตั๋วรอดพ้นจากเหตุการณ์ในครั้งนี้นะครับ แต่ก็บ่ต้องวิตกกังวลล้ำไป ในงานครั้งนี้นะครับ ก็กว่าจะผ่านขึ้นมาได้ กราบนมัสการ พระเดชพระคุณ เจ้าอาวาสวัดสันมะเกียง ที่เคารพอย่างสูง ท่านนายกเทศมนตรีตำบลสำราญราษฎร์ พ่อกำนัน พ่อหลวงตำบลสำราญราษฎร์ แขกผู้มีเกียรติ โควิด-19 ระบาดในประเทศจีน เมืองอู่ฮั่น ใครไปเมืองจีนมาบ้าง ยกมือ ไม่มีนะครับ ใครไปเกาหลีญี่ปุ่นมา ยกมือ ช่วงนี้ในประเทศไทยก็มีผู้ที่ติดเชื้อหวัดอันนี้เยอะเหมือนกัน 50 กว่าท่าน มาปอยส่างลองที่นี่ วัดสันมะเกียงที่เรียนมา 3 ปีติดกันแล้วนะครับ ก็คงขออนุญาตชื่นชมในการที่พวกเราพี่น้องคนไตได้ใกล้ชิดนะครับ ได้มีกิจกรรมร่วม เก้าท่าน ได้ดำเนินกิจกรรมใน 3 วันนี้ บวชเป็นสามเณร พ่อแม่ทุกคนนะครับ มาดูแลลูก มาใส่บาตรลูกมีความสุข การจัดกิจกรรมวันนี้ และพรุ่งนี้มะรืนนี้ก็ขอให้ประสบความสำเร็จ ทุกคนทุกท่านมีความสุขนะครับ ทุกๆท่านนะครับ โดยทั่วหน้าครับ สวัสดีครับ ครับ ขอบคุณครับ ขอเสียงปรบมือให้ ႁၼ်သၢဝ်မိူင်းၵေႃႈႁၢင်ႈလီ မေႃယုမ်ႉၵႅမ်ႈလွၵ်းႁၢင်ႈလီ ႁူဝ်ၸႂ်ပီႈပေႃးလၵ်ႉမဝ်သူ သူယုမ်ႉတေႃႇၼႃႈပီႈႁဝ်း လၵ်ႉမဝ်ၸွမ်းသူ ႁွတ်ႈၽႅဝ်တီႈႁိူၼ်းၼွင်ႉၼၢင်းယူႇ။ သင်တေႃႇပီႈႁဝ်းႁွတ်ႈၽႅဝ် ၼႃႈႁိူၼ်းသူၼွင်ႉၼၢင်းၼၼ်ႉ ၸွင်ႇသူတေၽွမ်ႉႁပ်ႉတွၼ်ႈဢဝ် ၵူၼ်းၽၢၼ်ဢွၼ်ႇၼၼ်ႉၸိုင်ၸႂ် မီးၼႂ်းလၢပ်ႈသိင်ႇ မိူၼ်လိၼ်တီႈၼၢင်းတိုၵ်ႉယၢင်ႈပႆ။ ႁူဝ်ၸႂ်ပီႈၸဵပ်း ၸဵပ်းၵႅၼ်ႇၼေႃႈ မိူဝ်ႈၼၢင်းယၢၼ်ၵႂႃႇတီႈၵႆ သင်ပီႈပဵၼ်ၵူၼ်းၽၢၼ် သူၼွင်ႉၼၢင်း ဢမ်ႇၶႂ်ႈႁၵ်ႉ ယၢၼ်ၸၢႆးမိူဝ်းၵႆၵႆ ယၢၼ်ၵၼ်ၼိူဝ်ၾႃႉလႄႈလိၼ် မိူၼ်ၼမ်ႉလႄႈၾႆးထူပ်းၵၼ် တၢမ်ႇဢွၼ်ႇသွင်ႁဝ်း ၵႄႈႁႆႈၼေႃႈ ၼမ်ႉယၢတ်ႇဢၼ်ၽႂ်ၵၼ်ၼၼ်ႉ ႁၵ်ႉယဝ်ႉလႆႈယႃ ၽၢၼ်ၸႂ်ဢိူဝ်ႈ သၢဝ်မိူင်းၵေႃႈႁၢင်ႈလီ။ ႁၼ်သၢဝ်မိူင်းၵေႃႈႁၢင်ႈလီ မေႃယုမ်ႉၵႅမ်ႈလွၵ်းႁၢင်ႈလီ ႁူဝ်ၸႂ်ပီႈပေႃးလၵ်ႉမဝ်သူ သူယုမ်ႉတေႃႇၼႃႈပီႈႁဝ်း လၵ်ႉမဝ်ၸွမ်းသူ ႁွတ်ႈၽႅဝ်တီႈႁိူၼ်းၼွင်ႉၼၢင်းယူႇ။ သင်တေႃႇပီႈႁဝ်းႁွတ်ႈၽႅဝ် ၼႃႈႁိူၼ်းသူၼွင်ႉၼၢင်းၼၼ်ႉ ၸွင်ႇသူတေၽွမ်ႉႁပ်ႉတွၼ်ႈဢဝ် ၵူၼ်းၽၢၼ်ဢွၼ်ႇၼၼ်ႉၸိုင်ၸႂ် မီးၼႂ်းလၢပ်ႈသိင်ႇ မိူၼ်လိၼ်တီႈၼၢင်းတိုၵ်ႉယၢင်ႈပႆ။ ႁူဝ်ၸႂ်ပီႈၸဵပ်း ၸဵပ်းၵႅၼ်ႇၼေႃႈ မိူဝ်ႈၼၢင်းယၢၼ်ၵႂႃႇတီႈၵႆ သင်ပီႈပဵၼ်ၵူၼ်းၽၢၼ် သူၼွင်ႉၼၢင်း ဢမ်ႇၶႂ်ႈႁၵ်ႉ ယၢၼ်ၸၢႆးမိူဝ်းၵႆၵႆ ယၢၼ်ၵၼ်ၼိူဝ်ၾႃႉလႄႈလိၼ် မိူၼ်ၼမ်ႉလႄႈၾႆးထူပ်းၵၼ် တၢမ်ႇဢွၼ်ႇသွင်ႁဝ်း ၵႄႈႁႆႈၼေႃႈ ၼမ်ႉယၢတ်ႇဢၼ်ၽႂ်ၵၼ်ၼၼ်ႉ ႁၵ်ႉယဝ်ႉလႆႈယႃ ၽၢၼ်ၸႂ်ဢိူဝ်ႈ သၢဝ်မိူင်းၵေႃႈႁၢင်ႈလီ။ 100 ဝၢတ်ႇ ၸိူဝ်းၼၼ်ႉ ဢဝ်ၵႃးမီးမႃးထႅင်ႈ ပၢႆးၵႃႇလိင်ႇၵႃႇၼႃႇမီး ၵေႃႈတေႃႇမိူဝ်ႈသႅင်ၵမ်ႇၽႃႇပဵၼ်သွၼ်ၼႆႉ ႁႂ်ႈတူၺ်းယႃႇတၢင်းသီႇပီႇပေႃးတေႃး ၵဵဝ်ႇၼမ်ၼႃႇဝႃႈသၢႆၸူဝ်း ယႃႇပေၵႂၢမ်းတေဝႃႈသၢႆၸူဝ်း မႃးၼႄၽူႈၽွင်ႈဢရိယႃႇ ပဵၼ်ၵူၼ်းမႃးၽွင်ႈသရႃႇပၼ်ႇလသေၵေႃႈ ဢရိယႃႇၵႆႇတေၶီႇတေမႃးဝိၵဝရၼ်ႇ ပဵၼ်ၵဝ်ဝႆႉတီႈလႂ် သူၼၼ်ႉၵေႃႈ တူၺ်းသၢၵ်ႈသႃႇ မၢမ်ႇလႆႈၵူၼ်းဢိမ်ႇ မၢမ်ႇလႆႈသတ်ႉတဝႃႇဢိမ်ႇ မၢမ်ႇလႆႈယွၼ်းဢမ်ႇဢဝ်ဝႆႉၼႂ်းႁူဝ်ၸႂ်ႁဝ်းၶႃႈ တေႃႇတၢင်းယွတ်ႈတီႈဢွၼ်ႇတိူဝ်းတႃႇ ဢမတၼိပ်ႉပၢၼ်ႇၼၼ်ႉ။ ႁႂ်ႈလႆႈလီၵႂႃႇၵူႈၸၢတ်ႈၸၢတ်ႈ။ ႁႂ်ႈလႆႈမႅတ်ႉတႃႇၵုပၼ်း ပၼ်ႁႂ်ႈၶိုၼ်ႈထူပ်းတေႃႇ ၼေႃႇပေႃးထိပႃး ၽရမိတ်ႉတေၼေႃႇ တူၼ်ၵႃႈလႆႈၸုင် ႁႂ်ႈလႆႈၸုင်ထွမ်ႇ။ ႁႂ်ႈမူၼ်ႈသိူဝ်းတွၼ်းတိူဝ်းၸိုၼ်ႈ ၵႃႈယဵၼ်ပေႃႈသူင်ႇယိုၼ်ႈမႃး မႅတ်ႉတႃႇတြႃးႁဝ်းႁႃႉ ၵႃႈယဵၼ်မႄႈသူင်ႇယိုၼ်ႈမႃး မႅတ်ႉတႃႇတြႃးႁဝ်းႁႃႉ ၵႃႈယဵၼ်တီႈၵႃႈယဵၼ်ၼၼ်ႉသေၵမ်း မိူဝ်ႈတႃႇၼေႃး သပ်ႉပေႇတိ။ ပဵၼ်မႃးလွင်ႈၼေႃႈ ႁႂ်ႈထိုင်တူဝ်မဵဝ်းမဵဝ်းမဵဝ်းၼႃႇ။ မႃး မႅတ်ႉတႃႇတြႃး ၵႃႈယဵၼ်ၵုသူဝ်ႇမီးတီႈၼႆႈ။ ၸွႆႈၸတ်းၵၼ်ၶႃႈလႄႈ ၸွႆႈၸတ်းၵၼ်ဢွၵ်ႇမႃးၶႃႈလႄႈ သုမ်ႉလႂ်သွင်လႂ် ၸိူင်ႉႁိုဝ်ၼႆ ႁူမ်ႈၸွႆႈၵၼ်ၶႃႈလႄႈၼေႃႈ။ ပေႃးဝႃႈၶႃႈ ပီႈၼွင်ႉၸွႆႈၵၼ်ၼႆ မၼ်းတေလီ။ ၼႆႉၵေႃႈ ၸွမ်ၽိဝ်ၵေႃႈ ၸွမ် မွင်းတူၼ်း ၸွမ်ၽိဝ်ယဝ်ႉၵေႃႈ ပဵၼ်ၸႄႈၵၢၼ်ႁိုဝ်ဝႃႈ ၸႄႈၵၢၼ်ႁိုဝ်ဝႃႈ တေပဵၼ် မွၵ်ႇမေႃႈၼမ်ႉၼႆၶႃႈဢေႃႈ။ မွၵ်ႇမေႃႈၼမ်ႉယဝ်ႉၵေႃႈ တူၼ်ႈငိုၼ်းၶႃႈ တူၼ်ႈငိုၼ်းၵေႃႈ ၸွမ် မွၵ်ႇမေႃႈၼမ်ႉၶႃႈ။ ဢေႃႈ မႃးၸႅၵ်ႇၵၼ်ၶႃႈလႄႈ မႃး ပေႃးမၼ်းၸႅၵ်ႇၼႆ မၼ်းၶဝ်ႈၶႃႈလႄႈ ၸုမ်းၶႃႈ ၸုမ်းၶႃႈ 12 ၵေႃႈ ဢွၵ်ႇမႃးယဝ်ႉၶႃႈ ၸုမ်း 12 ၸုမ်း 13 မိူဝ်ႈလဵဝ် တၢင်းၼႂ်းၼႆႉ ပိူၼ်ႈၵႂႃႇယဝ်ႉၼႆၶႃႈၼေႃႈ။ ဢေႃႈၶႃႈ တၢင်းၼႂ်းၼႆႉ ပိူၼ်ႈဢွၵ်ႇၵႂႃႇယဝ်ႉၼႆၶႃႈ။ ဢေႃႈ တၢင်းၸုမ်းပိူၼ်ႈ 1 တေႃႇထိုင်ပိူၼ်ႈ 11 ၼႆႉ ဢွၵ်ႇၵႂႃႇယဝ်ႉၼႆၶႃႈၼေႃႈ။ ဢေႃႈၶႃႈ ၶဝ်ႈၸႂ် ၶဝ်ႈၸႂ် ဝႃႈၵႃႈတႆး ၶႂ်ႈသိူဝ် ၶႂ်ႈမဵဝ်းႁဝ်း ဝႃႈၵႃႈတႆး ၶႂ်ႈသိူဝ် ၶႂ်ႈမဵဝ်းႁဝ်း ပဵၼ်မႃးၶဝ်ႈမိူင်းထႆး ၸဵမ်လဵင်ႉလေႃးသႆး ၵူၼ်းၵူၼ်းႁဝ်း လူဝ်ႇမႃးႁပ်ႉၸႅင်ႈလႅၼ်ၵၼ် ၼႂ်းၵဵဝ်ႇၵၼ်။ ဢွၵ်ႇမႃး ၸုမ်းတၢင်း မိူဝ်း 12 တေႃႇထိုင်မိူဝ်း 20 ဢွၵ်ႇမႃးၶႃႈလႄႈ ၸုမ်းမိူဝ်း 1 ထိုင်မိူဝ်း 11 ဢွၵ်ႇမႃးယဝ်ႉၶႃႈ။ ၵေႃႈ ၶဝ်ႈၸႂ်ၸွမ်း ႁဵတ်းၸွမ်းမၼ်း ၼင်ႇၵႂၢမ်းပၢႆၸႂ်ၼၼ်ႉ ၼႆၶႃႈၼေႃႈ။ ပေႃးပိူၼ်ႈဝႃႈ တြႃးတၵႄႇမၼ်း ဢၼ်ၸဝ်ႈႁဝ်းၶႃႈ ဢေႃႈၶႃႈ ၵမ်းၼႆႉ ႁဵတ်းၸွမ်းၶဝ်ႈမႃးၸႅၵ်ႇၶႃႈၼေႃႈ ဢွၵ်ႇမႃးၶႃႈ။ ၸၢင်ႈလႆႈယၢမ်းလဵဝ် ၸွင်ႇပေႃးဢွၵ်ႇၵႂႃႇယဝ်ႉၼႆၶႃႈဢေႃႈ။ ၼႃႇယဝ်ႉၼႆ သၢမ်ႁွပ်ႈယဝ်ႉၼႆၵေႃႈ ၶဝ်ယူႇမိူင်းလႂ်ၶႃႈ မိူင်းလႃႈသဵဝ်ႈၶႃႈၼေႃႈ။ ဢေႃႈၶႃႈ ပေႃးဝႃႈယုမ်ႉလႆႈႁိုင်ၼႆ ယုမ်ႉလႃႈသဵဝ်ႈ ပေႃးယုမ်ႉပႆႇၶဵဝ်ႈ ယုမ်ႉလၢင်းၶိူဝ်းၼႆၶႃႈဝႃႈ။ မိူဝ်ႈၼႆႉ ပေႃးတူၺ်းပီႈၼွင်ႉလႃႈသဵဝ်ႈၶဝ် ယုမ်ႉမူတ်းတင်းဝၼ်းၼႆၵေႃႈ ယဝ်ႉၵၼ်ၶႃႈၼႃႈ။ ၶႃႈ ၵႂႃႇၸွမ်းၵၼ် ပျေႃႇၸွမ်းၵၼ် သိုဝ်ႈသိုဝ်ႈ ပျေႃႇပျေႃႇၸွမ်းၵၼ်သေယဝ်ႉလႄႈၼႆ မီးလွင်ႈမိုတ်ႈၵိုဝ်း လွင်ႈၸမ်ၸႂ်ၵၼ်။ ဢေႃႈၶႃႈ ပေႃးၼၼ်တႄႉ တၢင်းမိူင်းၵႅင် တၢင်းတၢင်ႉယၢၼ်း ၸရၢၼ်း မိူင်းယႂ်ႇၼႆၶႃႈ ပေႃးၼၼ်ၼေႃႈ။ ဢေႃႈၶႃႈ ပီႈၼွင်ႉႁဝ်းၶဝ်ၼႆႉ ၵေႃႈတႅၵ်ႇတူၺ်းၵၼ်တေႃႇၼႆၶႃႈ။ သင်ဝႃႈ ၵႃႈပႆလႆႈသၢမ်ႁွပ်ႈ ၵႃႈၵႂႃႇထႅင်ႈၶႃႈ ပၼ်ႁႂ်ႈလႆႈသၢမ်ႁွပ်ႈၼႆၶႃႈၼေႃႈ။ ဢေႃႈၶႃႈ ၸဝ်ႈ သိုဝ်ႈသိုဝ်ႈၸွမ်းၵၼ် ၵေႃႈမႃးတေလႆႈပိၼ်ႇပၢင်ၸႂ်ၵူဝ်ၶႃႈမႃးၼႆၶႃႈ။ ဢေႃႈ ယႃႇပေလိုမ်းမႃးတီႈၼင်ႈၼႆၶႃႈၼေႃႈ။ ဢဝ်ၸဝ်ႈလွင်ႈၶႃႈမႃးၼင်ႈ။ ဢေႃႈ ထႅဝ်ႁႃႈ မႃးႁႃႈပႃးၼႆၼေႃႈ။ ထႅဝ်ဢၼ်ၸမ်သဝ်ၼႆႉ ထႅဝ်သီႇပႃးၵေႃႈလႆႈၼေႃႈ။ ဢၼ်ဝႃႈသဝ်ယူႇတႅၼ်း ယူႇတႅၼ်းပႃးၶဝ်ၼၼ်ႉ သဝ်ၼႃႇ။ ဢေႃႈ ၵေႃႈလႆႈၵေႃႈယင်းယဵၼ်ယဵၼ်ၼႆၼေႃႈ။ ယႃႇပေၽိတ်း ယႃႇပေလႄႈၼႆၼေႃႈ။ ပေႃးဝႃႈလႆႈဝၢင်းၵျွင်းသၢမ်ဝၼ်းယဝ်ႉၼႆၵေႃႈ ဢၼ်ပဵၼ် ပိူၼ်ႈမိူဝ်းတူၼ်ႈၶူဝ်လႄႈ ပရိၵ်ႉၶရႃႇ သင်ႇၵၢၼ်းသပိတ်ႈ ၶူဝ်းလူင်ၶူဝ်းတၢၼ်း ၶိုၼ်ႈလႄႈ တၢင်းၵိၼ်သူပ်းၶိုၼ်ႈသေၼႆၼေႃႈ။ ယဝ်ႉၵေႃႈ ဢၼ်ပဵၼ် ၸဝ်ႈသၢင်ႇ ၸဝ်ႈသၢင်ႇ ႁဝ်းၶဝ်ၼၼ်ႉလႄႈ ၵေႃႈ ဢႃႇယုတေႃႇယဝ်ႉ ၵိၼ်မႃး တၢင်းတီႈၼႂ်းသလႃႇႁဝ်းၼႆႉသေၵမ်းၼႆၼေႃႈ။ ဢေႃးၵႃႇသ။ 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 လႃႈထမ်းပေႃႈမႄႈၸဝ်ႈသွင်ပႃး ၼႂ်းၵၢမ်ႇတြႃးသၢမ်ယိူင်ႈ ၵူဝ်လႆႈဢဝ်ပိူင်ၽိတ်းၵႂႃႇ ၶဝ် ၶုပ်းဝႆႈ ဝႆႈသေၼႆႉ တၵ်းပေႃႈမႄႈၼႃႇ ပေႃႈမႄႈၵေႃႈၼႆ ပႆႇၶႅၼ်းၵေႃႈ ၵွတ်ႇဢဝ်လုၵ်ႈလၢင်းသေလႄႈၼႆ ဝၢင်းၶွင်ႉပၼ် ဢၼ်လုၵ်ႈလၢင်းလႆႈႁဵတ်းၽိတ်းႁဵတ်းပိူင်ႈမႃး တင်ႈတႄႇလဵၵ်ႉလဵၵ်ႉလႅင်းလႅင်းၼႆၵေႃႈ ပေႃးပဵၼ် သင်ႇလွင်ႈၼႆ ယွၼ်ႉပိူဝ်ႈဝႃႈ မိူဝ်ႈၽုၵ်ႈမႃးၼၼ်ႉၼႆ တေလႆႈၼုင်ႈသင်ႇၵၢၼ်းသေၼႆ ၶဝ်ႈထမ်းၼႂ်းသႃႇသၼႃႇ ပဵၼ်ၸဝ်ႈသၢင်ႇသၢမ်မၼေႇယဝ်ႉၼႆၼေႃႈ။ ပေႃးဝႃႈပဵၼ်ၸဝ်ႈသၢင်ႇယဝ်ႉၼႆ ၶႂ်ႈၵွတ်ႇၵၼ်ၵေႃႈ ဢမ်ႇလႆႈၵွတ်ႇယဝ်ႉၼႆၼေႃႈ။ ယွၼ်ႉပိူဝ်ႈသင်လႄႈ သမ်ႉဝႃႈလႆႈၵႂႃႇၵူၺ်းဝႃႈ ၵုင်ႇပေႃႈမႄႈၼႆႉ မၼ်းယႂ်ႇလိူဝ်သေၼမ်ႉသမုတ်ႉတရႃႇၼႆဝႃႈ ၶႂ်ႈဝႃႈတႄႉၵေႃႈၼေႃႈ။ လိူဝ်သေၼႆႉ ၼႂ်းၵုင်ႇပေႃႈမႄႈၼႆႉ ပေႃးဝႃႈမႃးတႅၵ်ႈၵၼ်တူၺ်းတင်း လွႆသဝ်မိူင်း ပေႃးဝႃႈၼႆၸိုင်ၼႆ ႁဝ်းဝႃႈ လွႆသဝ်မိူင်းၼၼ်ႉ တေပဵၼ်တၼ်း ၶဝ်ဝူဝ်းၵူၺ်းဝႃႈ ၶဝ်ဝူဝ်း ႁဝ်းဢဝ်ပေႃႈႁဝ်းၼႆႉ ယူႇၼိူဝ်ႁူဝ်ဝႃႇၽၢႆႇၶႂႃသေလႄႈ ဢဝ်မႄႈႁဝ်းယူႇၼိူဝ်ႁူဝ်ဝႃႇၽၢႆႇသၢႆႉသေ လဵင်ႉလူတင်းၸူဝ်ႈတင်းၸၢတ်ႈၵေႃႈၼႆ ႁဝ်းပႆႇတွပ်ႇတႅၼ်းၵုင်ႇပေႃႈမႄႈႁဝ်းသဵင်ႈလႆႈဝႃႈၼေႃႈ။ ဢၼ်ၼႆႉ ပဵၼ်လႆႈတွပ်ႇတႅၼ်း ႁဵတ်းၵူၼ်းၼိုင်ႈသေ တွပ်ႇတႅၼ်းၼၼ်ႉၼႃႇၼေႃႈ။ လိူဝ်သေၼႆႉသမ်ႉၼႆ မိူၼ်ၸိူင်ႉၼင်ႇႁဝ်း ၶဝ်ႈထမ်းၼႂ်းသႃႇသၼႃႇ ႁဵတ်းပဵၼ်ၸဝ်ႈသၢင်ႇ ၸဝ်ႈၸၢင်းသေ တွပ်ႇတႅၼ်းၼႆ မိူၼ်ၸိူင်ႉၼင်ႇႁဝ်း ႁဵတ်းၵၢၼ်လီၵၢၼ်မျၢတ်ႈသေၼႆ ဢၼ်ၼႆႉၵေႃႈ လႆႈတွပ်ႇတႅၼ်း ၵုင်ႇမုၼ်ၼၼ်ႉၼႃႇၼေႃႈ။ ႁဵတ်းၵၢၼ်လီၵၢၼ်မျၢတ်ႈသေၼႆ ၼၼ်ႉၶိုဝ်း ပေႃႈမႄႈႁဝ်းသမ်ႉ ပေႃးတေလႆႈႁပ်ႉၵုသူဝ်ႇၸွမ်းႁဝ်းၼႆၼေႃႈ။ လႄႈၵေႃႈ ပိူဝ်ႈၸိူင်ႉၼင်ႇၼႆလႄႈၼႆ ယွၼ်ႉပိူဝ်ႈသင်လႄႈၼႆ ႁဝ်းလႆႈၵၼ်ႇ တေႃႇပေႃႈမႄႈဢၼ်ဝႃႈၼၼ်ႉ ဢၼ်ပဵၼ် ၸဝ်ႈသၢင်ႇလွင်း ၸဝ်ႈၸၢင်းလွင်း ၶဝ်လႆႈတၵ်ႉ ၼႃႇ ယၢင်ႇ ၶိူဝ်း ၶိူဝ်း ဝၢႆႇ ၼႃႇ ယၢင်ႇ ၶိူဝ်း ၶိူဝ်း ဝၢႆႇ။ ပူႇၸႃႇ သ ပူႇၸၼီႇယ ၼင်ႇ ဢေႇတံ မင်ႇၵလမုတ်ႉတမံ ၼႆ သမ်ႉၼင်ႇ ၵျၢမ်းတၢၼ်ႇ ပႃႇလိ သီႇမွၵ်ႇ ႁေႃးဝႃႈမႃး မီးဝႆႉ ၸိူင်ႉၼင်ႇၼႆသေလႄႈ ပူႇၸႃႇ သ တီႈလီ ပူႇၸႃႇ ထႆႇဝႆႈ ထႆႇၼႆႉ ဢၼ်ၸိူဝ်းၼၼ်ႉ ပူႇၸၼီႇယ ၼင်ႇ ပေႃးလႆႈပူႇၸေႃႇလႄႈ လႆႈသႃႇတေႃႇ ၼႆသေ ဢေႇတံ မင်ႇၵလမုတ်ႉတမံ ၶဝ်ႈပဵၼ် မင်ႇၵလႃႇတြႃး လီလူင်ႁွင်ႈ ပဵၼ်ၼိုင်ႈယဝ်ႉ ဝႃႈၸိူင်ႉၼင်ႇၼႆသေလႄႈ မိူဝ်ႈၼႆႉၼႆႉၵေႃႈ မႅၼ်ႈမိူဝ်ႈဝၼ်းထီႉ 12 3 လိူၼ် သၢမ် ၶိုၼ်ႈ ၶိုၼ်ႈ ဝႆႈ ၼႃႇ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး။ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ။ ထမ်ႇမင်ႇ သမႃႇတိယႃႇမိ။ မုသႃႇဝႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ သုရႃႇမေႇရယ မိတ်ႉသပမႃႇတထႃႇၼႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ႁႃႈတူဝ် ဝၢႆး ၵမ်းၼႆႉ ၵၼ်ႇတေႃး ဢေႃးၵႃႇသ ပဵၼ်ၶမ်းၸဝ်ႈၶူးဝႃး ဝၢင်းယဝ်ႉၼႃႇ ဝႃႈ ၼိုင်ႈ သွင် သၢမ် ဝႃႈ။ သပ်ႉပီႇတိယေႃး ဝိဝႃႇၸၼ်ႇတု သပ်ႉပရေႃးၵႃႇ ဝိၼႃႇသၼ်ႇတု မႃႇတေႇ ၽဝၼ်ႇတု ဢၼ်ႇတရႃႇယ သုတိၶႃႇယုၵေႃး ၽဝ။ ဢၽိဝႃႇတၼသီႇလိသ ၼိၸ်ႉၸ ဝုတ်ႉထႃႇပၸႃႇယိၼေႃး ၸတ်ႉတႃႇရေႃး ထမ်ႇမႃႇ ဝတ်ႉထၼ်ႇတိ ဢႃႇယု ဝၼ်ႇၼေႃး သုၶင်ႇ ပလင်ႇ။